ၽိတ်းဢၼ်ဝႃႈၼၼ်ႉ မၼ်းဢမ်ႇၽိတ်းၵူႈၵေႃႉ။ ၼႄးဢၼ်ဝႃႈၵေႃႈ လႆႈၶၢမ်ႇပိူၼ်ႈၼႄးၵူႈၵေႃႉဢႃႈ ၵူၼ်းၼႂ်းလေႃးၵႃႉၼႃႇ။ မီးဢၼ်ဝႃႈပိူၼ်ႈယုၵ်ႉယွင်ႈတႃႇသေႇ၊ မီးဢၼ်ပိူၼ်ႈဢၼ်ၼႄးတႃႇသေႇ။ ၵမ်းၼႆႉ မီးထႅင်ႈပိူင်ၼိုင်ႈ ဢၼ်မႂ်းယူႇမိူဝ်ႈလဵဝ် မႂ်းယူႇလႆႈမိူဝ်ႈလဵဝ်ၼႆႉ ပဵၼ်ၵၢၼ်ၵဝ်ႇမႂ်း။ တင်းႁၢင်ႈလီႁၢင်ႈၸႃႉ တင်းတွၵ်ႇ တင်းသုင် တင်းလမ် တင်းၶၢဝ် တင်းပိူၼ်ႈႁၵ်ႉပိူၼ်ႈၸင်း တင်းပဵၼ်လီပဵၼ်ႁၢႆႉၼႆႉ မၼ်းပဵၼ်ၵၢၼ်ၵဝ်ႇမႂ်း။ ဢၼ်မႂ်းႁဵတ်းယူႇမိူဝ်ႈလဵဝ်ၼႆႉ ၵၢၼ်မႂ်ႇတင်းၼႃႈ။ လူၵ်ႈဢတိတ်ႈၽိတ်ႉဢႁွင်ႇၼႆႉၼၼ်ႉၼႃႇ။ လူၵ်ႈဢတိတ်ႈၽိတ်ႉဢႁွင်ႇ။ ဢိူဝ်ႈ ပေႃးမီးဝၼ်းႁူပ်ႉၵေႃႈ မီးဝၼ်းၽၢတ်ႇယၢၼ်ၵၼ်ၼႃႇ ၵူၼ်းၼၼ်ႉ။ ပေႃးမီးဝၼ်းႁႆႈၵေႃႈ တေမီးဝၼ်းၶူဝ်၊ ပေႃးမီးဝၼ်းၶူဝ်ၵေႃႈ မီးဝၼ်းႁႆႈဢႃႈ။ တိုၼ်းဝႃႈ ယၢၼ်ႇသူႇၼႆႉ မၼ်းမၵ်းမၼ်ႈဝႃႈ ပဵၼ်ထႃႇဝရႃႉၵေႃႈ ဢမ်ႇလႆႈ။ မႂ်းပဵၼ်ယၢၼ်ႇသူႇၵေႃႈ ထႃႇဝရႃႉၼႆ ဝႃႈဢမ်ႇလႆႈ။ မႂ်းပဵၼ်ဢိၵ်ႉမိၵ်ႉသူၺ်ႇ ထႃႇဝရႃႉၵေႃႈ ဝႃႈၼႆၵေႃႈ ဝႃႈဢမ်ႇလႆႈ။ ၸႂ်ၼႆႉ မၼ်းမေႃလႅၵ်ႈလၢႆႈ မၼ်းႁူႉၼႆႉ မိူဝ်ႈၵူႈပွၵ်ႈ မၼ်းႁူႉႁၢင်ႈဢဵၼ်းၼႆႉ ႁဝ်းၵေႃႈဝႃႈ မၼ်းႁူႉသင်တိၵ်းတိၵ်း ဢမ်ႇလႆႈ မၼ်းမေႃလႅၵ်ႈလၢႆႈဢႃႈ။ ႁဝ်းၵေႃႈသႄႉၼႄးမၼ်းဝႃႈ မၼ်းလႅၵ်ႈလၢႆႈၼႆႉ ဢမ်ႇလႆႈဢႃႈ။ ၵူၼ်းၼႆႉ မၼ်းယူႇပိူင်ၵဝ်ႇ၊ တၢင်းၽၢၼ်ၵေႃႈ ဢမ်ႇယူႇပိူင်ၵဝ်ႇ၊ တၢင်းမီးၵေႃႈ ဢမ်ႇယူႇပိူင်ၵဝ်ႇ၊ တၢင်းႁၢင်ႈလီၵေႃႈ ဢမ်ႇယူႇပိူင်ၵဝ်ႇ၊ တၢင်းၸႃႉၵေႃႈ ဢမ်ႇယူႇပိူင်ၵဝ်ႇ။ ပိၺ်ႇၺႃႇလူင် မႂ်းသွၼ်မႃး လႆႈပွႆႉလႆႈ MA BA MA လူင်ၵေႃႈယဝ်ႉဢႃႈ၊ မႂ်းၵေႃႈလႆႈပွႆႉလူင်မႃးၵေႃႈယဝ်ႉ၊ ဢၼ်ဢယေးယမ်ၼၼ်ႉ ပေႃးမႂ်းဢမ်ႇမီးၺၢၼ်ႇၼႆ ဢမ်ႇလႆႈသႂ်ႇ။ ပွႆႉမႂ်းလႆႈမႃး ဝႃႈပွႆႉမႂ်းၵေႃႈ မႂ်းဢမ်ႇမီးၺၢၼ်ႇၸႂ်ႉ။ ငိုၼ်းၼႆႉ ၵဝ်ပၼ်မႂ်းၵေႃႈ မႂ်းဢမ်ႇမီးၺၢၼ်ႇၸႂ်ႉ။ ၵွင်ႈၼႆႉ ၵဝ်ပၼ်မႂ်း မႂ်းဢမ်ႇမီးၺၢၼ်ႇၸႂ်ႉ။